မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၶွင်ႇသီႇသိုၵ်းမၢၼ်ႈ ပွႆႇမၢၵ်ႇသႂ်ႇပၢင်မႃႇသႃႇလႄႈ ပွႆးပၢင်ၶႅၵ်ႇ မီးၵူၼ်းလူႉသဵင်ႈလႄႈ မၢတ်ႇၸဵပ်းတင်းၼမ်။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 24 လိူၼ်ထူၼ်ႈ 1 ပီ 2026 ယူႇတီႈႁွင်ႈၵၢၼ်ၶၢဝ်ႇ ဢေႇရႃႇဝတီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈၵၢင်ၶမ်ႈ ဝၼ်းထီႉ 23 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃးၼၼ်ႉ ၶွင်ႇသီႇသိုၵ်းမၢၼ်ႈ လႆႈပွႆႇမၢၵ်ႇသႂ်ႇတီႈပၢင်မႃႇသႃႇ ဢၼ်ၸတ်းတီႈႁိူၼ်းလင်ၼိုင်ႈ တီႈဝၢၼ်ႈၵဝ်ႉၸႃး မိူင်းၽမူဝ်း ၸႄႈမိူင်းၶၢင် ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် တီႈဢဵမ်မၼ်းၼႆႉ 22 ၵေႃႉ မၢတ်ႇၸဵပ်းထႅင်ႈ 28 ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇသၢမ်ၵေႃႉၼႆၶႃႈ။ ပူႇၶၢၼ်ပၢၵ်ႇ KIA လၢတ်ႈဝႃႈ မူႇဝၢၼ်ႈၼႆႉၼႆ ပဵၼ်တီႈၵူၼ်းပၢႆႈၽေးၶဝ် ယူႇသၢင်ႈသဝ်းဝႆႉၼႆၶႃႈ။ လႄႈ မိူဝ်ႈၽွင်းတီႈဢၼ်ၶွင်ႇသီႇသိုၵ်းမၢၼ်ႈၶဝ် ဢဝ်မၢၵ်ႇမႃးပွႆႇၼၼ်ႉၵေႃႈ ပဵၼ်ၽွင်းတီႈၵူၼ်းဝၢၼ်ႈၶဝ် မႃးၸွႆႈထႅမ်ၼႂ်းပၢင်မႃႇသႃႇ ႁဵတ်းၸိူင်ႉၼႆဢေႃႈ။ ဢွၼ်ၼႃႈၼၼ်ႉ ၼႂ်းဝၼ်းလဵဝ်ၵၼ်ၵူၺ်းၼႆ ႁိူဝ်းမိၼ်တိုၵ်းၶွင်ႇသီႇသိုၵ်းမၢၼ်ႈၼႆႉ ပွႆႇမၢၵ်ႇသႂ်ႇၵူၼ်းဝၢၼ်ႈ တီႈဢၼ်တိုၵ်ႉဢွၼ်ၵၼ်ႁၢင်ႈႁႅၼ်း ၸတ်းႁဵတ်းပွႆးပၢင်ၶႅၵ်ႇ တီႈၼႂ်းဝၢၼ်ႈတတ်ႉၵူၼ်း ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် တီႈဢဵမ်မၼ်းႁႃႈၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇၼိုင်ႈၵေႃႉၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉ မိူဝ်ႈၵၢင်ၶမ်ႈဝၼ်းဢင်းၵၢၼ်း တီႈပူၼ်ႉမႃးၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် ယင်းပိုတ်ႇတိုၵ်းၶွၵ်ႈၶင် ဢၼ်ယူႇပႃႈတႂ်ႈၵုမ်းၵမ်ၶွင်သိုၵ်းဢႃႇရၵၢၼ်ႇ တီႈႁိမ်းႁွမ်းလႅၼ်လိၼ်ၵျွၵ်ႉတေႃႇၼႆၶႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ ဢၼ်ပဵၼ်ၵူၼ်းသိုၵ်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ်ဝႆႉ လႄႈတင်းယၢတ်ႈပီႈၼွင်ႉ လူႉသဵင်ႈသၢႆၸႂ် ႁူမ်ႈ 21 ၵေႃႉလႄႈ မၢတ်ႇၸဵပ်းထႅင်ႈ 30 ၵေႃႉၼႆဢေႃႈ။ ၼႂ်းၶၢဝ်းတၢင်းပီ 2025 တီႈပူၼ်ႉမႃးၼၼ်ႉ ဢိင်ၼိူဝ်ၶွင်ႇသီႇသိုၵ်းမၢၼ်ႈၶဝ် ယူႇၼိူဝ်ၵၢင်ႁၢဝ်သေ ပိုတ်ႇတိုၵ်းလႄႈၼႆ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် တီႈဢဵမ်မၼ်းၼႆႉ 2326 ၵေႃႉ မၢတ်ႇၸဵပ်း 4146 ၵေႃႉ ႁိူၼ်းယေးဢၼ်လႆႈလူႉၵွႆၵူၼ်ႇပင်းၵႂႃႇ မီး 3576 လင်ၼႆၶႃႈ။ ပိုၼ်ႉတီႈၵၢၼ်ႁဵၼ်းၵၢၼ်သွၼ် မိူၼ်ၸိူင်ႉၼင်ႇႁူင်းႁဵၼ်းၼႆႉ 102 လင် ပိုၼ်ႉတီႈႁူင်းယႃ 36 တီႈ လႄႈ ပိုၼ်ႉတီႈသႃႇသၼႃႇထႅင်ႈ 190 တီႈ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢေႇရႃႇဝတီႇ ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈမီးလွင်ႈ ဢၼ်ၼႆႉၶႃႈၼႃႇ ၼႂ်းပွႆးပၢင်ၶႅၵ်ႇမိူၼ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 1 ပီ 2026 မိူဝ်ႈၼႆႉၶႃႈၼႃႇ ဢၼ်ၼႆႉၵေႃႈ မီးၵူၼ်းႁၢႆႉၶႃႈဢေႃႈ လႆႈပွႆႇမၢၵ်ႇ ပိုတ်ႇတိုၵ်းၼႂ်းဝၼ်းပွႆးပၢင်ၶႅၵ်ႇ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၵႂႃႇတီႈမိူင်းပႃႇၵိတ်ႉသတၢၼ်ႇၼႆၶႃႈ။ မိူဝ်ႈဝၼ်းသုၵ်းထီႉ 23 တီႈပူၼ်ႉမႃးဢေႃႈ မီးၵူၼ်းလူႉသဵင်ႈသၢႆၸႂ် တီႈဢဵမ်မၼ်းၼႆႉ ၸဵတ်းၵေႃႉ လႄႈ မၢတ်ႇၸဵပ်းထႅင်ႈ 25 ၵေႃႉ ဝႃႈၼႆၶႃႈ။ လႆႈႁူႉဝႃႈ ဢၼ်ၵူၼ်းတီႈဢၼ်ၶဝ်ၵႂႃႇပွႆႇမၢၵ်ႇၼႆႉၶႃႈၼႃႇ ပဵၼ်တီႈႁိူၼ်းၶွင်ၼၢႆးၼူႇဢႃႇရမ်ႇ မေႇသုတ်ႉ ပဵၼ်ၽူႈၼမ်းၼႂ်းဢိူင်ႇဝၢၼ်ႈ ယဝ်ႉၵေႃႈပဵၼ်ၾၢႆႇဢၼ်ၵမ်ႉထႅမ်ပၼ်ႁႅင်း လူင်ပွင်ၸိုင်ႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈၽွင်းၼင်ႇၼၼ်သမ်ႉ တီႈႁိူၼ်းလင်ၼၼ်ႉၼႆႉၼႆ ပဵၼ်ၽွင်းတီႈၸတ်းႁဵတ်းပွႆးပၢင်ၶႅၵ်ႇယူႇ မီးၵူၼ်းမႃးၶဝ်ႈႁူမ်ႈတင်းၼမ်တင်းလၢႆ ႁဵတ်းၸိူင်ႉၼႆၼေႃႈ။ လိူဝ်သေၼၼ်ႉၵေႃႈၼႆ မၼ်းၵေႃႈမီးလွင်ႈတိုၵ်ႉၶိုၵ်ႉတင်းၼမ်ၼၼ်ႉၶႃႈၼႃႇ။ တေႃႇထိုင်မိူဝ်ႈလဵဝ်တႄႉၵေႃႈ ဢမ်ႇပႆႇမီးၸုမ်းလႂ်တီႈဢၼ်ဢွၵ်ႇမႃးလၢတ်ႈဝႃႈပဵၼ်ၵူၼ်းႁဵတ်း ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈလႆႈႁူႉဝႃႈ လႅပ်ႈတေပဵၼ်ၼမ်ႉမိုဝ်းၶွင်ၸုမ်း တႄႇရိၵ်ႉဢီႇ တႃႇလီႇပၢၼ်ႇ ပႃႇၵိတ်ႉသတၢၼ်ႇ ဢမ်ႇၼၼ် တီႈႁွင်ႉတူဝ်ယေႃႈမၼ်းဝႃႈ TTP ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼေႃႈ။ ဢၼ်ၼႆႉၵေႃႈပဵၼ်ၵႂႃႇတီႈမိူင်းပႃႇၵိတ်ႉသတၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၼႆႉ ၶဝ်ႁွင်ႉဝႃႈပွႆႇမၢၵ်ႇ မၼ်းမိူၼ်ၸိူင်ႉဝႃႈ ၵူၼ်းၵေႃႉၼိုင်ႈၼႆႉၼႃႇ ၶဝ်ၵေႃႈဢဝ်မၢၵ်ႇၵိုၵ်းတူဝ်ၶဝ်ၵေႃႈ ၶဝ်ႈၵႂႃႇၼႂ်းၵႄႈၵူၼ်းၼမ် ပေႃးယဝ်ႉၵေႃႈ မၢၵ်ႇၵေႃႈတႅၵ်ႇၵႂႃႇႁဵတ်းၼႆ မၼ်းတိူဝ်ႉတူဝ်ၶဝ်ၵေႃႈ ဢမ်ႇၵႃး တိူဝ်ႉပႃးၵူၼ်းတင်းၼမ် ႁဵတ်းၸိူင်ႉၼႆၼႆႉ ပီႈၼွင်ႉႁဝ်းၶႃႈ။ လွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၼႆၼႆႉၶႃႈ။ တွၼ်ႈၼႆႉတႄႉၵေႃႈ မီးၶၢဝ်ႇသွင်တွၼ်ႈၼႆႉဢေႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼေႃႈ ၵေႃႈတွင်ႈတၵ်ႉၵၼ်မႃးလႆႈၼႆႉၶႃႈ။ ႁပ်ႉထွမ်ႇယဝ်ႉႁၼ်ထိုင် ၸိူင်ႉႁိုဝ် ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈမႃးလႆႈၼႆႉၶႃႈဢေႃႈ။ ႁဝ်းၶႃႈပီႈၼွင်ႉၵေႃႈ ဢမ်ႇလႆႈတွင်ႈတၵ်ႉၵၼ်မႃးၵေႃႈ ၶၢဝ်းတၢင်းၶိုင်ၶႃႈၼေႃႈ ၵေႃႈတေလႆႈဝႃႈ 2 ဝူင်ႈႁႂ်ႈၼႆႉၼေႃႈ။ မိူဝ်ႈလဵဝ်ၵေႃႈ ၶၢဝ်းသၢႆမွၵ်ႇၶမ်းဢွၵ်ႇၶၢဝ်းတၢင်း ယဝ်ႉတူဝ်ႈလီငၢမ်းယဝ်ႉၼႆႉၶႃႈ။ ပွၵ်ႈထိုင်ၶိုၼ်းတီႈၼိဝ်းယွၵ်ႉ ယဝ်ႉယႃႇလီငၢမ်း ဝႃႈၸိူင်ႉၼင်ႇၼႆၼႆႉၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းယူႇတႃႇသေႇၼႆႉၶႃႈၼေႃႈ။ ႁပ်ႉထွမ်ႇယူႇၶႃႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇငၢဝ်းၼႆႉ လမ်ႇလွင်ႈၸႂ်တႄႉယဝ်ႉၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇလူၺ်ႈလွင်ႈလုၵ်ႈဢွၼ်ႇ ဢၼႃႇၵၢတ်ႈလုၵ်ႈဢွၼ်ႇ တေပဵၼ်ၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈၾိင်ႈယၢမ်းၼႆႉ မႅၼ်ႈတႄႉၶႃႈဢေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ လုၵ်ႈဢွၼ်ႇသေဢမ်ႇဝႃႈ ၵူၼ်းၼုမ်ႇသေဢမ်ႇဝႃႈ ၽႂ်လႂ်သေဢမ်ႇဝႃႈၼႆ ၵူၼ်းတီႈဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၵမ်ႈၼမ် ႁဝ်းၶႃႈတေႁၼ်လႆႈဝႃႈ ၶဝ်တေႁူႉလွၵ်းလၢႆး လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇၵွၼ်ႇ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ သဵင်ၼွင်ႉသၢႆမွၵ်ႇႁွမ်ၼႆႉ ထွမ်ႇမိူဝ်ႈလႂ်ၵေႃႈ ဢေႃႈ ယိၼ်းၸူမ်းၶႃႈ ဢမ်ႇလႆႈထွမ်ႇငိၼ်းၶၢဝ်းတၢင်း 2 ဝူင်းၼေႃႈ တေလႆႈဝႃႈ 2 ဝူင်းတဵမ်တဵမ် ႁဵတ်းၸိူင်ႉၼႆဢေႃႈ။ ၶႃႈႁဝ်းၼႆႉၵေႃႈ ဢွၵ်ႇၶၢဝ်းတၢင်းၵႂႃႇ ႁဵတ်းၸိူင်ႉၼႆၼႃႇ။ ဢၼ်ဢွၵ်ႇၶၢဝ်းတၢင်း ပွၵ်ႈၵမ်းၼႆႉတႄႉၵေႃႈ ပေႃးထၢမ်ဝႃႈ ၸွင်ႇမီးၼႅတ်ႉႁႃႉ မီးယူႇၶႃႈ။ ၵူၺ်းၵႃႈဝႃႈ တင်ႈၸႂ်တင်ႈၶေႃးတီႈဝႃႈ ဢွၵ်ႇၶၢဝ်းတၢင်း လဵပ်ႈႁဵၼ်းလၢႆၸိူဝ်ႉလၢႆလွင်ႈ တဵမ်တဵမ်ထူၼ်ႈထူၼ်ႈၼႆၵေႃႈ ၶႃႈႁဝ်းၵေႃႈ ဢမ်ႇပေႃးလႆႈတူၺ်းၶၢဝ်ႇ ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းသင်ၼႆ ပေႃးဝႃႈတူၺ်းၶၢဝ်ႇၼႆ ဢမ်ႇလႆႈၼႆၶႃႈၼေႃႈ မၼ်းၵေႃႈၶႂ်ႈႁဵတ်းၶၢဝ်ႇ ၶႂ်ႈဢၢၼ်ႇၶၢဝ်ႇ ၵမ်းလဵဝ် ႁဵတ်းၸိူင်ႉၼႆၼႃႇ။ ႁဵတ်းလႄႈ ၶၢဝ်ႇငၢဝ်းမိူဝ်ႈလဵဝ်ၵေႃႈ မႃးႁႅင်းၼႃႇၶႃႈၼေႃႈ။ တၢင်းပွတ်းတွၼ်ႈယူးရူပ်ႉ ဢမေႇရိၵၢၼ်ႇၼႆႉ ပိူၼ်ႈၵေႃႈမီးလွင်ႈ ၶဵင်ႈၶႅင်ၵၼ်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ၶၼ်ၶမ်းၵေႃႈ ၵိုင်ႉၵၢင်ႉၶိုၼ်ႈ မိူဝ်ႈလဵဝ်ၼႆႉ 1 ဝၢတ်ႇၼႆႉ ပဵၼ် 70,000 ပၢႆယဝ်ႉၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ တီႈမႃးပိုၼ်ၽၢဝ်ႇဢေႃႈၶႃႈ ယိၼ်းလီၶႃႈ။ မႃးထႅင်ႈၶႃႈၼေႃႈ ထုၵ်ႇၸႂ်မႅၼ်ႈၸႂ်တႄႉယဝ်ႉၶႃႈ ၵူႈၶေႃႈ ၸေႃႈၵူႈၵမ်းၶႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၾိင်ႈယၢမ်းမႄႈ ၵဵဝ်ႇၵပ်းလူၺ်ႈလွင်ႈၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆၶႃႈၼေႃႈ။ မႅၼ်ႈတႄႉၶႃႈ လွင်ႈပွင်ႇၸႂ် ဝႃႈၼႆၸိုင်ၵေႃႈ လမ်ႇလွင်ႈၼႃႇၶႃႈၼေႃႈ။ မႂ်ႇသုင်ၵၢင်ၼႂ်ၸဝ်ႉၶႃႈ ဝၼ်းၼႆႉ ၼွင်ႉသၢႆမွၵ်ႇႁွမ် ဢေႃႈ ပၼ်တၢင်းႁၼ်ထိုင်မႃး မိူဝ်ႈၼႆႉ လႆႈငိၼ်းသဵင်ယဝ်ႉၼႆၼေႃႈ။ မိူဝ်ႈလဵဝ်ၶႃႈႁဝ်းၼႆႉၵေႃႈ ဢွၵ်ႇၶၢဝ်းတၢင်းယဝ်ႉယႃႇယဝ်ႉၶႃႈ။ ဢွၵ်ႇၶၢဝ်းတၢင်းယဝ်ႉယႃႇလီငၢမ်းယဝ်ႉၼႆၶႃႈၼႃႇ။ ၶၢဝ်းတၢင်းပွၵ်ႈၵမ်းၼႆႉတႄႉၵေႃႈ ၶႃႈႁဝ်း ဢွၵ်ႇၶၢဝ်းတၢင်းမိူင်းထႆးၶႃႈ။ မႃးဢႅဝ်ႇမိူင်းထႆး ယဝ်ႉၵေႃႈ ၵႂႃႇတီႈထၢႆႇဝၢၼ်ႇၼႆၶႃႈၼေႃႈ ၵေႃႈ 2 ဝၼ်းၼႆၶႃႈ။ မႃးထႅင်ႈၶႃႈၼေႃႈ ၽူႈယိင်းၵိၼ်လဝ်ႈလႄႈ ၵၢင်ၶိုၼ်းၼႆႉ ပဵၼ်မႄႈၵႆႇၵူၺ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈႁဝ်းၶႃႈ ၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ မႃးထႅင်ႈၶႃႈ ငဝ်းလၢႆးလုၵ်ႈလုမ်ႈၾႃႉၼႆႉ တေပဵၼ်ႁိုဝ်ဢမ်ႇႁူႉၼေႃႈၼႆၼေႃႈ။ ၼၼ်ႉယဝ်ႉၶႃႈ ဢမ်ႇလႆႈထွမ်ႇၶၢဝ်ႇလၢႆဝၼ်း ၸႂ်ထိုင် ဢေႃႈ ၸႂ်ထိုင်မိူၼ်ၵၼ်ၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ႁဵတ်းသင်လႄႈ ၶၢဝ်းတၢင်း 2 ဝူင်ႈ တီႈၶႃႈႁဝ်းသႂ်ႇမွၵ်ႇႁွမ် ဢွၵ်ႇၶၢဝ်းတၢင်းၶႃႈၵေႃႈ ဢမ်ႇပေႃးတူၺ်းၶၢဝ်ႇတူၺ်းငၢဝ်းဢီႈသင်ၶႃႈၼေႃႈ။ ပေႃးဝႃႈတူၺ်းၶၢဝ်ႇငၢဝ်း မၢင်ပွၵ်ႈမၢင်လႂ်ၵေႃႈ မၼ်းတေသုၵ်ႉၸႂ်ႁႅင်းၼႃႇၶႃႈၼေႃႈ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ။ ဢဓိၵမၼ်းတႄႉၵေႃႈ ပဵၼ်လွင်ႈဝတ်းလွင်ႈဝႆၼႆႉ ၼႂ်းတွၼ်ႈၼႆႉ ဢၼ်တီႈၶႃႈႁဝ်းၶႂ်ႈပၼ်တၢင်းၶႆႈၸႂ်ပီႈၼွင်ႉၶႃႈတႄႉၵေႃႈ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇငၢဝ်း လွင်ႈတၢင်းႁူႉတၢင်းႁၼ် လွင်ႈဝတ်းလွင်ႈဝႆ ဢဓိၵမၼ်းတႄႉၵေႃႈ လွင်ႈဝတ်းလွင်ႈဝႆၼႆႉၶႃႈၼေႃႈ ၵေႃႈႁႂ်ႈႁဝ်းၶႃႈၶတ်းၸႂ်ထွမ်ႇ ဢၼ်ၵူၼ်း ဢမ်ႇၼၼ်ၵေႃႈ ႁွင်ႈၵၢၼ်ၶၢဝ်ႇ တီႈဢၼ်ႁဝ်းၶႃႈယုမ်ႇယမ် တမ်းၸႂ်လႆႈ ႁဵဝ်ၵေႃႈ ဢၢၼ်ႇလီလီႁဵတ်းလႄႈၼေႃႈ။ ပေႃးႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇ မၢင်ပွၵ်ႈမၢင်လႂ်ၼႆႉ မၼ်းႁဵတ်းႁႂ်ႈၵူၼ်းႁဝ်းၶႃႈ တူၵ်းၸႂ်ႁႅင်းၼႃႇ ယဝ်ႉၵေႃႈ တေႁိူဝ်ႉၸႂ်ႁႅင်းၼႃႇ ႁဵတ်းၸိူင်ႉၼႆၼေႃႈ။ လွင်ႈဝတ်းလွင်ႈဝႆၼႆႉ ပေႃးဝႃႈႁဝ်းၶႃႈ ဝတ်းဝႆႁဝ်းတဵမ်ထူၼ်ႈၼႆ ႁဝ်းၵေႃႈဢမ်ႇလူဝ်ႇလႆႈၵူဝ်သင်ၶႃႈၼေႃႈ။ မိူၼ်ၸိူင်ႉၼင်ႇတီႈမိူင်းထႆးမိူဝ်ႈလဵဝ်ၼႆႉ ပိူၼ်ႈၵေႃႈဢွၵ်ႇၶေႃႈပူင်ဢွၵ်ႇမႃးၶႃႈၼေႃႈ ပိူၼ်ႈတေၶဵင်ႈၶႅင် ၵူတ်ႇထတ်း ႁၢဝ်ႈႁၢဝ်ႈႁႅင်းႁႅင်း ႁဵတ်းၸိူင်ႉၼႆ။ တွၼ်ႈတႃႇပီႈၼွင်ႉၶႃႈ တီႈမီးဝတ်းဝႆယူႇတႄႉၵေႃႈ ဢမ်ႇပေႃးလူဝ်ႇလႆႈဝူၼ်ႉၼမ်ဢီႈသင်ၵႃႈႁိုဝ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်းထုၵ်ႇမႅၼ်ႈၶႃႈၼႃႇ ၵူၺ်းၵႃႈဝႃႈ ပေႃးဢမ်ႇထုၵ်ႇမႅၼ်ႈတႄႉၵေႃႈ ၵိုင်ႇလီလႆႈၾၢင်ႉယူႇၼႆၶႃႈဢေႃႈ။ ပေႃးၶိုၼ်းသိုပ်ႇၶၢဝ်းတၢင်းထႅင်ႈၵေႃႈ ႁႂ်ႈလွတ်ႈၽေးၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ၶၢဝ်းတၢင်းၵေႃႈ ယဝ်ႉယႃႇလီငၢမ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ႁွတ်ႈထိုင်ၶိုၼ်းတီႈၼိဝ်းယွၵ်ႉယဝ်ႉၼႆၶႃႈ။ မႃးႁွတ်ႈထိုင်တီႈၼိဝ်းယွၵ်ႉၵေႃႈ မိူဝ်ႈလဵဝ်ၼႆႉၵေႃႈ ငိၼ်းၶၢဝ်ႇဝွင်ႈဝႅင်ႈဝႃႈ မူၺ်လူင်တေတူၵ်းၼႆၶႃႈဝႃႈၼႃႇ တေတူၵ်းႁႅင်းၼႃႇ ႁဵတ်းၸိူင်ႉၼႆၶႃႈၼႆႉ။ ၼႆႉၵေႃႈပဵၼ်ၶၢဝ်ႇယႂ်ႇဝႆႉယူႇ မိူဝ်ႈလဵဝ်မိူၼ်ၵၼ်ၼႆၶႃႈ။ မႃးထႅင်ႈၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၵၢၼ်ႁဵၼ်းႁူႉၽႃႇသႃႇလိၵ်ႈလၢႆးၼႆႉ လမ်ႇလွင်ႈတႄႉ ၸႂ်ႈယဝ်ႉၶႃႈ။ ပေႃးဝႃႈႁဝ်းၶႃႈႁူႉလိၵ်ႈလၢႆး လၢႆလၢႆဢၼ်ၼႆႉ မၼ်းၵေႃႈငၢႆႈလူမ်ၼႃႇၶႃႈၼေႃႈ လၢႆလၢႆလွင်ႈၶႃႈ။ မွင်းထွမ်ႇၶၢဝ်ႇပဵၼ်လၢႆဝၼ်းဢေႃႈ ၸႂ်ႈႁႃႉ။ ယွၼ်းၼွမ်းၶႃႈၼေႃႈ ယွၼ်းၼွမ်းယႂ်ႇၼမ်ၶႃႈ။ ၵေႃႈသွင်ဝူင်ႈၶႃႈၼေႃႈ သွင်ဝူင်ႈၼႆႉ ဢမ်ႇလႆႈမႃးဢၢၼ်ႇၶၢဝ်ႇၼႄပၼ်ပီႈၼွင်ႉႁဝ်းၶႃႈၼႆၼေႃႈ။ ဢၼ်ၼႆႉၵေႃႈယွၼ်းၼွမ်းၶႃႈ ယဝ်ႉၵေႃႈယိၼ်းလီယိၼ်းၸူမ်းတီႈ ပႂ်ႉထွမ်ႇပၼ်ဢဵၼ်ပၼ်ႁႅင်းယူႇတႃႇသေႇၼႆၶႃႈၼေႃႈ။ တိုၼ်ႇမႃးၵေႃႈထွမ်ႇၶၢဝ်ႇၵူႈဝၼ်းယဝ်ႉၶႃႈၼႆၼေႃႈ။ ပေႃးဢမ်ႇလႆႈထွမ်ႇၼႆ မိူၼ်ၶၢတ်ႇသေလွင်ႈလွင်ႈၼႆၼေႃႈ ဝႃႈၼၼ်ၼေႃႈၶႃႈ။ ယိၼ်းၸူမ်းၶႃႈ ၵေႃႈၶုၵ်းၸႂ်လႆႈ ၶႆႈၸႂ်ထိုင်ပီႈၼွင်ႉႁဝ်းၶႃႈ မိူၼ်ၵၼ်ၼႆၶႃႈၼေႃႈ။ ၵေႃႈဢွၵ်ႇၶၢဝ်းတၢင်းယဝ်ႉယႃႇယဝ်ႉၶႃႈ ၶၢဝ်းယၢမ်းၵေႃႈ ဝႆးၼႃႇၼႆၶႃႈၼေႃႈ။ ဝႆးတႄႉဝႆးဝႃႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၵေႃႈပဵၼ်ဝၼ်းထီႉ 24 ယဝ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼႃႇ။ ၵေႃႈတွင်ႈတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ၶႃႈ။